ၼႆ ဝႃႈၼင်ႇ မီးဝႆႉမွၵ်ႇဢွၼ်ႇလူင်ၼိုင်ႈၼႆ ၼွင်ႉယိင်းၵေႃႈ ပဵၼ်ဢၼ်ၶဝ်ႈၸႂ်ၸပ်းၸႂ်ႁႂ်ႈလႄႈၼႆ ၼွင်ႉယိင်းၽၢမ်ႇဝၢင်းဝႃႈ ၶႅၼ်းတေႃႈ ပႂ်ႉထွမ်ႇၵမ်းၶႃႈ။ တီႈၼၢင်းသိရိလွင်ႈ ၵွင်ၽွင်ဢိူၺ်း ၵေႃႈၼေႃႈ သႂ်ႇယွင်ႈ ဢွၼ်ႁွမ်ၼႃႇႁွမ် လွင်ႈမႃးယၵ်ႉမႃးလီ ၵေႃႈၼေႃႈ တီႈၼႆႈ ဢမ်ႇႁၼ်မီး ၶႃႈႁၼ်မီး သင်ၸိူဝ်ႉၼင်ႇပီႈသၢင်ႈလႆႈ မွၵ်ႇၼႃႈလူင်ၼၼ်ႉၵူၺ်း ၼႆမႃးယူႇ ၸမ်ဢႃႇၼႃႇၼီႇ။ ဝႆႉၼႆႉ မဵဝ်းတီႈသင်ၵိူဝ်ပႅတ်ႈဝၢင်း ၽွႆတိုၼ်းဝၢင်း ပွႆႇပၼ်ႁႂ်ႈမၼ်းႁူင်လူင်လၢႆ ပၼ်ႁႂ်ႈမၼ်းႁူင်လူင်လၢႆ တီႈဢေႃႈ တီႈဢေႃႈၼေႃႈ။ သမ်ႉပေဝႃႈ ႁဵဝ်ႇၵႃႈႁႅင်းၵႃႈ ၽႃႇပၼ်ဢၼ်ၼၼ်ႉပႆႇပီႈ ၼွင်ႉႁၵ်ႉပီႈတီႈၼွင်ႉဢၼ်ၼႆႉ ယႃႇသုတ်းဢၼ်ၼွမ်ၵူႈဝၼ်းသႂ်ႇ။ ႁဝ်းမၢတ်ႈပဵၼ်တီႈၼွင်ႉ ယႃႇယွမ်းသီႇ ၶႄႇသႂ်ႁဝ်း။ ႁၵ်ႉယူႇ ႁႂ်ႈပေႃးလႆႈသေပဝ်ႇ ဢွၼ်ႇၼႃႇၵီႇ မီးတီႈၽူၺ် ယႃႇသုင်တွၼ်ႈလမ်မႃးလဝ်ႈ။ ႁဝ်းၼွင်ႉယိင်းတီႈမွင်းဝႃႈမွင်း သုတ်းတွင်းမိူဝ်ႈလူမ်းပတ်ႉၶဝ်ႈၼွင်ႉ ဢီးတူၼ်မၼ်းဝႆႈ ဢီးတူၼ်မၼ်းဝႆႈ တီႈၶႃႈၸဝ်ႈ တီႈၶႃႈၸဝ်ႈၼေႃႈ။ ဝၼ်းၼႆႉၶႃႈ ၼႂ်းမွၵ်ႇဢွၼ်ႇလူင်ၼႆႉ ၼွင်ႉယိင်းမုင်ႈမွင်း တႃႇသေႇတႃႇတေဝႃႈ တေလႆႈဢဝ်ႁဵတ်းယႃႈသေၶႄႇၼႆလႄႈၼႆ ယၢမ်ႈၸႂ်ၼွင်ႉယိင်းၵႂႃႇၵူႈဝၼ်း ၵူႈပီၵူႈၼႂ် ဢၼ်ဝႃႈၼႆႉ မီးၼင်ႇၼႆၶႃႈ။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃႈ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႇ လႄႇလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸၢင်ႈဢမ်ႇၽၢၼ် ၵၢၼ်ၼမ်ၸၢင်ႈဢမ်ႇၵွတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီၵၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ တီႈဢၼ်ႁၵ်ႉၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉၸၵ်းတတ်းၸႂ်ၼၢင်းလႆႈယူႇႁိုဝ်။ တီႈၸွမ်းႁွမ်ၵူၼ်းမိူၼ်ၼင်ႇၸၢႆး ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းတီႈၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်းပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉႁတ်းၺႃးလွင်ႈတၢင်းမႆႈယူႇႁိုဝ်။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉႁတ်းငိၼ်းၶေႃႈၵႂၢမ်းသေယူႇႁိုဝ်။ ပဵင်းၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇပေတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်းၸႂ် မိူဝ်ႈတေႁပ်ႉဢဝ်။ သဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပႄႉၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃး လွင်ႈတၢင်းမႆႈယူႇႁိုဝ်။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသႄႉယူႇႁိုဝ်။ ပဵင်းၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေးတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်း မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸၢႆးမႂ်းတေႁပ်ႉဢဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ဢူဝ်း ၶၢႆႉၼႃႈၵၢၼ်မႃးတၢင်းၼႆႉ ပေႃႈၸေးလေး တေၵႂႃႇပုၵ်ႈၸဝ်ႈလႆႈတီႈလႂ်ဢေႃႈ ၵူဝ်လႆႈယၢၼ်ႁိုင်ၶႃႈ။ တွင်ႈထၢမ်တိူင်ႇပၢင်ႇ ပွင်ႇၸႅင်ႈလႅင်းပၼ်လႆႈ ၵႂႃႇပုၵ်ႈၸဝ်ႈတီႈၼၼ်ႈ တၼ်းၶိုတ်းပိူၼ်ႈ တဵၼ်းမူတ်းပႅတ်ႈ ပေႃႈၸေးလေး။ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၼႃႇ။ မၢၵ်ႇႁူဝ်ၸႂ်ပီႈၼွင်ႉတႆး တီႈတဵမ်လူၺ်ႈမဵတ်ႉတႃႇတြႃး ၵဵဝ်ႇၸႃးပွင်ႇၸႅင်ႈလႅင်းပၼ် ယဝ်ႉၵေႃႈ ပွင်ႇၸႅင်ႈလႅင်းပၼ်ဝႃႈ တၢင်းၼႆႉလႆႈထႅင်ႈ ပေႃႈၸေးလေး ဝၼ်းႁူဝ်ၶဝ်ႈဝၼ်းလႂ် တေဢဝ်ၶမ်းဝႆႉထႅင်ႈၵျၢပ်ႈဢေႃႈ။ လႆႈၶႃႈ တေသပ်းလႅင်းၼႄပၼ် ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈငဝ်းၶဝ်ႈၼႃႇလီ ၵွင်မွင်းယၢမ်း မႃးႁူပ်ႉထူပ်းယၢမ်းမိူဝ်ႈၼႆႉ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႉၸႂ်ယဝ်ႉၼႄႇၶႃႈ။ မွင်ၵေႃႉၵေႃႈ ပေႉၸႂ်မဝ်ႇၵႃး ပေႉပႃးတူဝ်ထႅင်ႈ ဢလူဝ်းလူဝ်းလူဝ်း ပေႉတၢင်းႁူတၢင်းႁၢင် ပေႉတၢင်းပွတ်းၵၢင်လႄႈပွတ်းၸၢၼ်း လူင်းဢလၢင်းၸွမ်းၵၼ်ၵေႃႈ မွင်ၵေႃႉၵေႃႈ လႆႈပဵၼ်ၽူဝ်လီမေးမျၢတ်ႈ တေႃႇၵၼ်မႃး ႁူပ်ႉထူပ်းၺႃးၵၼ်မႃး ၸၢတ်ႈၼႆႉၵေႃႈ လႆႈပဵၼ်ပေႃႈလီပေႃႈမျၢတ်ႈ လုၵ်ႈလီလုၵ်ႈမျၢတ်ႈ တေႃႇၵၼ်ၵေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်မႃး ဢမ်ႇဝႃႈမိူဝ်ႈဝႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၶႃႈၼႃႇ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယေးၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶႃႈတမ်း ဝိုတ်ႉပိုဝ်ႉလဵတ်ႈသဵတ်ႈ ၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈဢေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸေႇတၼႃႇၼၼ်ႉ ၼင်ႇႁိုဝ်ၵူၼ်းၼႂ်းမိူင်းၶူင်းၵၢင် တေမီးတၢင်းယုမ်ႇယမ်ၼပ်ႉယမ် ၵူဝ်းၵၢႆႇဝဵၼ်ႇဝၢႆႇ တူၵ်းယူႇဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၼင်ႇႁိုဝ်တေၼႆႉ တေလႆႈမီးပိုင်ႈတီႈပိုင်ႈဢိင်ဢႃးၵူဝ်း တေလႆႈမီးတီႈၵူဝ်ယမ်ၼပ်ႉယမ် ၵူဝ်းၵၢႆႇဝဵၼ်ႇဝၢႆႇ ႁဵတ်းဢၢင်ႈသၢင်ႈပွင် တႃႇတီႈတေလဵင်ႉတွင်ႉ တႃႇတီႈတေႁဵတ်း လေႃႇလဵင်ႉၼႃႈႁိူၼ်းတႃယေး တႃႇတီႈတေႁဵတ်းႁႂ်ႈၽူဝ်မေး လႆႈတၢင်းတုၵ်ႉၶယၢပ်ႇၵိၼ်းၼၼ်ႉ ဢေႇသေတၢင်းသုၶၶျၢမ်းသႃႇ ၼင်ႇႁိုဝ်တၢင်းသုၶၶျၢမ်းသႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း လႆႈလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ထိုင်လႆႈဢဝ်မႃး ၽၢၵ်ႇတွၼ်ႈယိပ်းယိုၼ်ႈသူင်ႇပၼ် ၵူႈတီႈၵူႈတၢင်း ပဵၼ်ၼင်ႇၼႆၶႃႈၼေႃႈ။ မိူဝ်ႈၼႆႉ တၢင်းမိူင်းတႆးလႄႈမိူင်းထႆး ဢမ်ႇပႆႇလီဢဝ်ၽႆးၸပ်းတဵၼ်းတႆးၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸူမ်းၸွမ်းၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်ၶႃႈ။ ဝၼ်းႁူဝ်ၶဝ်ႈ တေပဵၼ်ဝၼ်း ပွၵ်ႉတႃႇႁူးၶႃႈ ဝၼ်းပုတ်ႉတီႈ 20 လိူၼ် 7 မႂ်ႇၶိုၼ်ႈ 2 ၶမ်ႈ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈၶႃႈ။ ၸိူဝ်းၸႃႉတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ၸိူဝ်းၸႃႉတေသိုဝ်ႉသႅင်သိုဝ်ႉၶမ်းၵၼ် ပီႈၼွင်ႉႁဝ်းၶႃႈ သိုဝ်ႉလူတ်ႉလႃးၵႃးၶီႇၵၼ် ၸႃႉၸိူဝ်းၼႆႉၶႃႈ။ တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ဢၢင်းၵႃႇ တီႈ 19 လိူၼ် 7 မႂ်ႇၶိုၼ်ႈ 3 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 21 လိူၼ် 7 မႂ်ႇၶိုၼ်ႈ 5 ၶမ်ႈ၊ သွၵ်ႇၵျႃႇ ဝၼ်းသုၵ်း တီႈ 22 လိူၼ် 7 မႂ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈတေၶၢႆႉ တီႈယူႇတီႈၵိၼ်လႄႈ လဵင်ႉၸဝ်ႈတီႈၸဝ်ႈတၢင်း။ ၵူၺ်းၼႃႇဝႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 20 ၶၢႆႉတီႈယူႇတီႈၵိၼ်လႆႈ ၵူၺ်းၼႃႇ ဢမ်ႇလီလဵင်ႉၸဝ်ႈတီႈ ပွၵ်ႈတႃႇႁူး လဵင်ႉၽီၽီဢမ်ႇၵိၼ် ပဵၼ်ၼင်ႇၼႆၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီ ပီႈၸေးဢယေး ယႃႇၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ်ၵူဝ်းၵႂၢႆးၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်တၼင်းလႃႇဢေႃႈ ဝၼ်းၸၼ် တီႈ 18 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 7 မႂ်ႇၶိုၼ်ႈ 2 ၶမ်ႈ၊ လိူၼ် 7 ပဵၼ်လိူၼ်ၵိၵ်ႈၶႃႈ ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းပႅတ်ႇၶွင်လိူၼ်။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းပႅတ်ႇၶွင်လိူၼ်ၼၼ်ႉ ႁူပ်ႉထူပ်းၺႃးလိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇၼႆၵေႃႈ ဢႃႇၼႃႇလိူၼ်မူၼ်းၼၼ်ႉ ပေႉၵူႈသမ်ႇၵူႈလွင်ႈ။ မိူၼ်ၼင်ႇလိူၼ် 7 တေၵႂႃႇမူၼ်း ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 လိူၼ် 7 မႂ်ႇၶိုၼ်ႈ 15 ၶမ်ႈ ဝၼ်းဝိသႃၶႃႇပုၵ်ႉၸေႃႇ။ ဝၼ်းၼၼ်ႉ ပုၵ်ႉၸေႃႇၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅမ်ႉလီၼႃႇ ယႃႇပေလႆႈၵၢတ်ႇလႆႈၵျႃႉ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢွၼ်တၢင်းတီႈတေၶဝ်ႈဝႃႇ ၼႂ်းပီသႃႇသၼႃႇ 2569 ဝႃႇ ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈလႆႈၵူဝ်းၵႆႇတႆႈၵၼ်ၶႃႈ။ ၽွင်းယၢမ်းႁဝ်းတေယူႇ ၼႂ်းၶၢဝ်းႁိုဝ်ႉၶၢဝ်းၽူၼ် တေဢမ်ႇလႆႈသုၵ်ႉဢူၼ် တေဢမ်ႇလႆႈ မေႃးမေး တေဢမ်ႇလႆႈတူၵ်းတၢင်းလူႉသုမ်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 7 ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၽတ်းၵမ်းၽဝ်ဝႃႇ ဝၢၼ်ႈပလိၵ်ႈ ၼႂ်းၵႄႈၵိဝ်ႇၵၢင်ဝၢၼ်ႈ တီႈၵၢၼ်တီႈၵျွင်းလူး ၼင်ႇႁိုဝ်ၵူၼ်းၼႂ်းဝၢၼ်ႈၼႂ်းမိူင်း တေဢမ်ႇလႆႈၸပ်းယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တေဢမ်ႇလႆႈမီးၵူၼ်းတၢင်းၼွၵ်ႈဝၢၼ်ႈၼွၵ်ႈမိူင်း ဢဝ်ယေႃးၵႃႇတၢင်းပဵၼ်ၶဝ်ႈမႃး ဢဝ်ၽူႈမိူၵ်ႈၽူႈလိူင်ႇၶဝ်ႈမႃးၼႂ်းဝၢၼ်ႈ တီႈၵၢၼ်တီႈၵျွင်း ၶိူဝ်းတႆးႁဝ်း ပိူၼ်ႈတေလႄႇၵၼ် ၽတ်းၵမ်းၽဝ်ဝႃႇ ဝၢၼ်ႈပလိၵ်ႈၵၼ် ၼႂ်းလိူၼ် 7 ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးတီႈဝၢၼ်ႈလႂ်ၵျွင်းလႂ် ပိူၼ်ႈႁဵတ်းၼႆၵေႃႈ ၸၵ်းၸုင်ဢဝ်လုၵ်ႈလၢင်းလုၵ်ႈလၢၼ်ႁဝ်း ၵႂႃႇႁူမ်ႈႁွမ်း ၼႂ်းပၢင်ပွႆးၼၼ်ႉပႃး ပွႆးဝၢၼ်ႈပလိၵ်ႈဝႃႈၸႃႉ ၸိူဝ်းၼႆႉၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၼႆႉၼၼ်ႉ တင်းမိူင်းတႆးလႄႈမိူင်းထႆးၶႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယ လႆႈၸုၵ်းမုၼ်းပွၵ်ႈၶႃႇထႃႇသၢင်ႈၸႂ်ပၼ် ၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၸွင်ႇၵွႆႈ ၽိတ်ႈပၢင်းၵႂႃႇဝႆႉပၼ် ပၢႆပေႃးမိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းပႅတ်ႇၼႆလႄႈ တၢင်းတီႈဢမ်ႇလီၵေႃႈ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ဢမ်ႇလီႁဵတ်းၶႃႈ။ ၽူဝ်တေၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မေးၵေႃႈတေႁၢမ်ႈသီး မေးတေၵႂႃႇ ၽူဝ်ႁၢမ်ႈသီး တင်းၽူဝ်တင်းမေး ၸိူဝ်းၸႃႉလႆႈထွမ်ႇ ဢေႃးဝႃႇတတြႃး တီႈၶၢဝ်ႇ ပေႃးၸရေးလႆႈမႃး ၽိုၼ်ၽႄပျႃးၼႄပၼ်ၵၼ် ပိူၼ်ႈၵေႃႈမေႃၵျၢင်ႉမေႃၵမ်မေႃၼပ်ႉယမ်လူး။ ႁဵတ်းႁႂ်ႈပိူၼ်ႈမီးဝၼ်းမိူဝ်ႈၼႆႉ တီႈႁိူၼ်းမီးဢႃႈ ပေႃးၸရေး ဢမ်ႇလႆႈၸိူဝ်းၵိၼ် ဢမ်ႇလႆႈၸိူဝ်းယူႇဢေႃႈၶႃႈ ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ဢမ်ႇလႆႈၶၢတ်ႇယူႇဢေႃႈၶႃႈ။ ၸူမ်းၸွမ်းၶႃႈ ပီႈၼွင်ႉၵဵင်းလၢဝ် ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉတၢင်းမႄႈဢၢႆတႃႈတွၼ်း ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ဝဵင်းပႃႇပဝ်ႈ မႄႈသူၺ် လွႆဝႃးဝီး လွႆၸၢင်ႉ လွႆၸၢင်ႉၼႆႉ ပိူၼ်ႈလႆႈပဵၼ်ၸဝ်ႈၶွင်သူၼ်ၵႃႇၽီႇ သူၼ်ၼဵင်းထႅင်ႈၼၼ်ႉၼေႃႈ ၵွပ်ႈပိူဝ်ႈဝႃႈ ပိူၼ်ႈႁူႉၸၵ်းၵျၢင်ႉၵမ်ၼပ်ႉယမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ယုၵ်ႉၵေႃႈၶိတ်ႉ တူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ၵႆႉလႆႈႁူပ်ႉထူပ်းၺႃး ၽေးဢုပၢတ်ႈယႂ်ႇဢုပၢတ်ႈလူင်ၶႃႈ ဢမ်ႇလီၶၢႆႉတီႈယူႇတီႈၵိၼ်ၼေႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၽႂ်မႃး ၽီၵိၼ်မႃပႃးၶႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇပႃး ႁူပ်ႉထူပ်းၺႃးဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၺႃးတင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ၵွပ်ႈပိူဝ်ႈဝႃႈ ပုတ်ႉထသႃႇသၼႃႇႁဝ်းၶႃႈ ပီႈၼွင်ႉတႆးၼပ်ႉယမ် ယတၼႃႇၵႅဝ်ႈၸဝ်ႈတင်းသၢမ်ပႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၼႂ်းၵႃႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်မူၼ်း၊ ၸဝ်ႈႁဝ်းၶႃႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ်မူၼ်း၊ ၸဝ်ႈႁဝ်းၶႃႈ လွၼ်ႇၵျႂႃႉၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇၵႂႃႇၵေႃႈ ၺႃးလိူၼ်မူၼ်း၊ ၶဝ်ႈဝႃႇဢွၵ်ႇဝႃႇၵေႃႈ လိူၼ်မူၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢႃႇၼႃႇလိူၼ်မူၼ်း ထိုင်ပေႉဝၼ်းပႅတ်ႇ ၼႂ်းလေႃးၵီႇယ ၵွပ်ႈပိူဝ်ႈလေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် တီႈမၼ်းႁိူဝ်ႈလႅင်းထွင်ႇပိူင်ပၼ် ၼႂ်းမိူင်းၵူၼ်း ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ထိုင်လႆႈပေႉဝၼ်းပႅတ်ႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၼႂ်းၽွင်းယၢမ်း လိူၼ် 7 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ။ တႃႇတီႈတေၵူဝ်းၵႆႇတႆႈ ဢလူဝ်း ႁဝ်းပဵၼ်ၽူႈဢၼ်ႁူဝ်ထူဝ်းတၢင်းၽူႈယႂ်ႇၵူၼ်းလူင်ၼေႃႈ ႁဵတ်းၼင်ႇႁိုဝ်ၼႆ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇၼေႃႈ။ တၢင်းႁိူဝ်ႈႁိူင်းပိူင်းသႂ် ၶူႈၵူၼ်းဝူၼ်ႉတၢင်းတီႈလီ ပေႃးဢမ်ႇလႆႈၼေႃႈ ႁဝ်းပဵၼ်ၼင်ႇတီႈဝႃႈ လႆႈတူၵ်းယူႇၼႂ်းတၢင်းလပ်းသိင်ႇၽိတ်း တႆးၵေႃႉတႆးသေႈႁဝ်း ပိူၼ်ႈၵူဝ်းၵႆႇတႆႈယူႇတႃႇသေႇ တူၺ်းလူး ပိူၼ်ႈၶူႈၵူၼ်းဝူၼ်ႉလႆႈ ၵႂႃႇတၢင်းလႂ်ပႆတၢင်းလႂ် ပိူၼ်ႈလႆႈၼႃႈၵၢၼ်တီႈလီ လႆႈငိုၼ်းၶမ်းတီႈလီ လႆႈၸူၵ်ႈလၢပ်ႈတီႈလီလီ ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈႁၼ်တၢင်းဢယေးယႂ်ႇလိူၼ်မူၼ်းယူႇတႃႇသေႇ ပိူၼ်ႈထိုင်မီးတၢင်းႁိူဝ်ႈႁိူင်းပိူင်းသႂ် ၼႂ်းၵႃႇယ ဝၸီႇ မၼေႃးၵၢမ်ႇၶွင်ပိူၼ်ႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပၢႆဢမ်ႇပေႃးၸိူဝ်းၸႃႉမွင်ၵေႃႉ မီးလုၵ်ႈလၢင်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇၶႃႈ။ ႁူႉယူႇဝႃႈ ပေႃႈမႄႈတုၵ်ႉၶၵေႃႈ ဢဵၼ်းဢၢၼ်းတီႈတေထၢင်ႇလဵၵ်ႉထိူမ်လူင် တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ဢဝ်တၢင်းမိူၵ်ႈတၢင်းလိူင်ႇ မႃးပေႉၵိၼ်ၵူၼ်းၼႂ်းႁိူၼ်း ၵူၼ်းၼႂ်းတီႈၸိူဝ်းၸႃႉပဵၼ်ပီႈပဵၼ်ၼွင်ႉ ႁဵတ်းႁႂ်ႈပေႃႈမႄႈတူၵ်းတၢင်းလူႉသုမ်းၸႃႉၸိူဝ်းၼႆႉ။ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄ ဢဝ်မေးၼႆႉ မိူၼ်ၼင်ႇပိူၼ်ႈလၢႆႈၶူဝ်းလဵင်းပႅတ်ႈၼႃႇ ၸႃႉၸိူဝ်းၼႆႉ မၼ်းယၢပ်ႇၸႂ်ၽူႈပဵၼ်ပေႃႈတင်းမႄႈ။ ပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵႆႇတႆႈပၼ်လိူၼ်မူၼ်း ၼင်ႇႁိုဝ်တၢင်းႁိူဝ်ႈႁိူင်းပိူင်းသႂ်ၼႆႉ တေသေႃႇသူၼ်းပၼ်ၸႂ်ၶဝ် တေႁႂ်ႈၶဝ်ၼၼ်ႉၼႃႇ မီးတၢင်းႁူႉၸၵ်းဢိမ်ႇၸၢၼ်ႇ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျတ်ႈသေလႄႈ ၶဝ်မီးတၢင်းႁိူဝ်ႈႁိူင်းပိူင်းသႂ် ၸႂ်ၶဝ်ၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ။ မေႃလိူၵ်ႈယွႆႈတူၺ်းဢဝ်ဝႃႈ ၼႂ်းၵမ်ႇၽႃႇၼႆႉၼေႃႈ မၼ်းမီးႁိူဝ်ႈႁိူင်းပိူင်းသႂ် မၼ်းၵေႃႈတေမီးလပ်းသိင်ႇၼေႃႈ။ ၼင်ႇႁိုဝ်တူဝ်ၵဝ်ၼႃႈႁိူၼ်းၵဝ် တေဢမ်ႇယူႇၼႂ်းၵႄႈၵၢင်တၢင်းလပ်းသိင်ႇၼေႃႈ တေလႆႈယူႇတီႈတၢင်းႁိူဝ်ႈႁိူင်းပိူင်းသႂ် ၵႂႃႇတၢင်းလႂ်ပႆတၢင်းလႂ် ဢမ်ႇလႆႈယူႇသိူင်ႇသိူင်ႇမႅပ်ႉမႅပ်ႉၼေႃႈ ၼၼ်ႉ မၼ်းတေပေႃႇမႃးၼႂ်းတၢင်းဝူၼ်ႉၶွင်တၢင်းပဵၼ်ၵူၼ်း ၽူႈလႆႈၵူဝ်းၵႆႇတႆႈ ၼႂ်းဝၼ်းလိူၼ်မူၼ်း။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼႆႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ယွၼ်းသပ်းလႅင်းၼႄပၼ် ၸိူဝ်းၸႃႉတွင်ႈထၢမ် ပေႃးၸႂ်လႆႈ တေပႆၶိုၼ်ႈလွႆဢေႃႈ။ ပိူၼ်ႈတေပႆၵၼ် ၶမ်ႈၶိုၼ်းၼႂ်းဝၼ်းၸၼေႇ ဝၼ်းသဝ် တီႈ 30 လိူၼ် 7 လွင်ႈ 14 ၶမ်ႈ ဝၼ်းၽိတ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉႁဝ်းမီးယေႃးၵႃႇ ၸွမ်းတူဝ်ၼႃႈၼႆၵေႃႈ ႁဝ်းၵေႃႈဢဝ်ၼႆႉၶႃႈ ယုၵ်ႉမိုဝ်း 10 ၼိဝ်ႉ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း သြႃႇသမႃးၸဝ်ႈႁဝ်းၶႃႈ ၸေႇတီႇထၢတ်ႈမျၢတ်ႈ ၵေႃႈမူႇလွႆသုတဵပ်ႈၵေႃႈလႆႈယဝ်ႉဝႃႈ။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ယေႃးၵႃႇၼႆႉ မီးယေႃးၵႃႇၸပ်းတူဝ်ၼႆႉ ၵႂႃႇယဝ်ႉလႆႈပဵၼ်ၼၼ်ပဵၼ်ၼႆ ႁူပ်ႉထူပ်းၽေးၵႄႈၵၢင်တၢင်း မၼ်းတေႁဵတ်းႁႂ်ႈႁဝ်းၼႆႉ ၵႂႃႇပၼ်တၢင်းယၢပ်ႇၸႂ်ပိူၼ်ႈ ၵႂႃႇပၼ်တၢင်းယၢပ်ႇၵိၼ်းၵူၼ်းဢမျႃးတင်းၼမ်ၵူၺ်း။ ႁဝ်းၵူမ်ႈၵွမ်ႈၼွမ်းဝႆႈ သူးတွင်းတိူင်ႇဢဝ်ၵေႃႈလႆႈၶႃႈၼႃႈ ဢမ်ႇလႆႈႁၢမ်ႈသီးၶႃႈ။ မွင်ၵေႃႉၵႂႃႇယဝ်ႉၵေႃႈ ႁဵတ်းႁႂ်ႈၽူဝ်မေးလႆႈပႅတ်ႈၵၼ်ဝႃႈ ႁဵတ်းႁႂ်ႈလႆႈမေႃးမေးၵၼ်ဝႃႈ ႁဵတ်းႁႂ်ႈပၼ်တၢင်းသုၵ်ႉသၵ်ႉယၢပ်ႇၵိၼ်းတေႃႇၵၼ် ၵုသူဝ်ႇမၼ်းၵေႃႈဢမ်ႇလႆႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ဢလူဝ်း မႃးယူႇၵဵင်းမႆႇပဵၼ် 5 ပီ 10 ပီ ဢမ်ႇလႆႈပႆၶိုၼ်ႈႁေပွၵ်ႈၼေႃႈ ၵႂႃႇၶႃႈလႄႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေပႆၶိုၼ်ႈၵၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းၶမ်ႈၶိုၼ်းဝၼ်းၽိတ်ႉၼၼ်ႉၶႃႈ။ ယဝ်ႉပၢႆဢမ်ႇပေႃး ၸိူဝ်းၸႃႉၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ဢဵၼ်းဢၢၼ်းတီႈတေၵႂႃႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ်ၵေႃႈ ၽိတ်ႉမွၵ်ႇလၢတ်ႈၶႃႈ။ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁူမ်ႈႁွမ်းပွင်ၵၼ် ၵေႃႉဢိတ်းၵေႃႉဢွၼ်ႇၼႆၵေႃႈ ပႃးၵၼ်ၵႂႃႇၸႃႇၵ လႆႈသၢင်ႈတႃႇၼ ၼင်ႇႁိုဝ်တေလီတေၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တႃႇၸၢတ်ႈၼႆႉၸၢတ်ႈၼႃႈ ၽိတ်ႉမွၵ်ႇပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈပီႈၼွင်ႉတၢင်းမႄႈဢွၼ်ၵေႃႈ တွင်ႈထၢမ်မႃးတင်းၼမ်၊ ပီႈၼွင်ႉတၢင်းမႄႈသၢႆ ဢဵၼ်းဢၢၼ်းတီႈတေမႃးႁႂ်ႈလႆႈ ၼၼ်ႉလူး၊ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းပၢႆး ႁူမ်ၸူမ်းပႂ်ႉထႃႈႁပ်ႉတွၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တီႈပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး သပ်းလႅင်းၼႄပၼ်ၼင်ႇၼႆၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 7 မႂ်ႇ မီးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 19 လိူၼ် 7 မႂ်ႇ ၶိုၼ်ႈ 3 ၶမ်ႈ ဝၼ်းမိူဝ်ႈၽုၵ်ႈၶႃႈ။ ပဵၼ်ဝၼ်းၸေႇယႃႇတိထိထႅင်ႈ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈ။ ၵၢႆႇၶူဝ်ၶဝ်ႈထဵင်ထႅင်ႈ ဝၼ်းၽိတ်ႉၸၶၢတ်ႈ ယၢမ်းယၢမ်း ၶေႉၶဵင်ႇ ပေႉယၢၼ်ႇသူႇထႅင်ႈ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 20 လိူၼ် 7 မႂ်ႇ ၶိုၼ်ႈ 4 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ၶႅမ်ႉၼႃႇၶႃႈ လႃႇၸႃႇယၢမ်းထႅင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵျႃႇသပတေး ဝၼ်းၽတ်း တီႈ 21 လိူၼ် 7 မႂ်ႇ ၶိုၼ်ႈ 5 ၶမ်ႈ ဝၼ်းၼၼ်ႉ ပဵၼ်ဝၼ်းပုၼ်ႇၼႃႇတိထိ ပဵၼ်ဝၼ်းတဵမ်ဝၼ်းလူၼ်ႉထႅင်ႈ ပဵၼ်ပုၼ်ႈၽွၼ်းလီၼႃႇ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 လိူၼ် 7 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸမ်ၸမ်ၼႆၶႃႈ။ ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃး ၸိူဝ်းၸႃႉပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇၵေႃႈ မီးဝၼ်းတီႈ 20 21 22 လႆႈလီၼႃႇၶႃႈ တီႈတေသိုဝ်ႉလူတ်ႉလႃးၵႃးၶီႇၵၼ်လႄႈ ၵမ်းၵေႃႈ ဝူင်ႈတၢင်းၼႃႈ ပုတ်ႉတႁူး ဝၼ်းပုတ်ႉ တီႈ 27 လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ဝၼ်းပုတ်ႉတႁူး ပဵၼ်ဝၼ်းႁူဝ်ၶဝ်ႈၶႃႈ။ ဝၼ်းၼၼ်ႉၵေႃႈ လႆႈလီၼႃႇ ၸိူဝ်းၸၢတ်ႈတေသိုဝ်ႉလူတ်ႉလႃးၵႃးၶီႇၶႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 7 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၼၼ်ႉၶႃႈ။ ဝၼ်းၼၼ်ႉပဵၼ်ဝၼ်းလီဝၼ်းထုၼ်း ၸိူဝ်းၸၢတ်ႈ တွင်ႈထၢမ်တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ပဵၼ်ၸၼေႇ ဝၼ်းသဝ် တီႈ 30 လိူၼ် 7 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉၼၼ်ႉ ၶႅမ်ႉလီၼႃႇ။ ၸိူင်ႉၼင်ႇႁိုဝ်ၵေႃႈ ယွမ်းလီၵၢတ်ႇလီၵျႃႇ လိူၼ် 7 မူၼ်းပီၼႆႉ ၶႅမ်ႉလီၼႃႇ တေႁူပ်ႉထူပ်းၺႃး ဝၼ်းဝိသႃၶႃႇ ပုၵ်ႈၸေႃႇ ပုၵ်ႈၸေႃႇဢဝ်ၵုင်ႇမုၼ် ၽြႃးတြႃးသင်ႇၶႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ တေၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉဢေႃႈ။ ယဝ်ႉ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈၼႃႈၵျွင်းဝတ်ႉသီသုၽၼ်း သႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈပိူၼ်ႈမီးၶူဝ်းလူႇ ၶဝ်ႈၵႂႃႇတီႈသႅင်ႇမႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၶႃႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်းၶႃႈ တီႈၵဝ်ႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ၊ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတီႈမႂ်ႇ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇငဝ်ႈမၢၵ်ႇမူင်ႈၼႃႈ ပီႈၼွင်ႉႁဝ်းၶႃႈ။ ယဝ်ႉ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၵူၼ်းဝၼ်းတၼင်းလႃႇ ဝၼ်းၸၼ် ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီ ၼႂ်းပီ 1388 ၶုပီမႃႉၼႆႉ ၵဵဝ်ႇၸႃး တီႈႁဝ်းလႆႈပႆသဵၼ်ႈတၢင်းမႃး ၼႂ်းသၢႆမႁႃႇမႅတ်ႉတႃႇယႂ်ႇၶႃႈ။ ယႃႇပေၵႂႃႇၵႂႃႇၵိုတ်းၵိုတ်း ယႃႇပေႁဵတ်းႁဵတ်းၵိုတ်းၵိုတ်းၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တၼ်းတေလႆႈၶိုတ်းၼႂ်းၸၢတ်ႈပၢၼ်ၵူၼ်းဝႃႈ ႁဝ်းႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢင်ႈ ႁပ်ႉၶၢမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မေႃၶိုင်ပွင် မူၼ်ႉမႄးၵႄႈၶႆၵိလေႇ တႃႇဝုၼ်ႇပုၼ်ႈၽွၼ်း တင်းၽူဝ်တင်းမေး ၼင်ႇႁိုဝ်တေမီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶိုၼ်ႈၵႂႃႇၼႃႈ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းတၼင်းလႃႇ ဝၼ်းၸၼ် ၶႅမ်ႉလီၼႃႇၶႃႈ။ ယႃႇဢွၵ်ႇၼွၵ်ႈသဵၼ်ႈတၢင်း ယႃႇပေလႆႈၵႂႃႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ ယႃႇပေၶတ်းၸႂ်လွင်ႈၽုၺ်ႇၽၵ်းတူတၢင်း တီႈပဵၼ်ဢၵုသူဝ်ႇဢပျၢတ်ႈ ၶႅၼ်းတေႃႈပႆၼႂ်းသဵၼ်ႈတၢင်းလီတၢင်းမျၢတ်ႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈမီးၽွင်းယၢမ်း ၵိလေႇၵႄႈၶႆမူၼ်ႉမႄး ၼႂ်းပီ 1388 ၶုပီမႃႉၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တၼင်းလႃႇ ဝၼ်းၸၼ်ၼၼ်ႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး ၽူဝ်မေးတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းလႃႇ ဝၼ်းၸၼ် ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်သုင်းသွင်ႇၸႂ်ႉသီလႅင်ၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ဢႃႇၼႃႇဢຳၼၢတ်ႈဝႃႇသၼႃႇၼၼ်ႉ တေတူဝ်ႈတွၼ်းၵႂႃႇၼႃႈ ဢၼ်ၼႆႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ ၶဵဝ်ၼုမ်ႇၶဵဝ်ထဝ်ႈ လႆႈတင်းသဵင်ႈၶႃႈ။ ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ ၼႆႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ ႁဵတ်းမႃးႁႃလႆႈယဝ်ႉၵေႃႈ ဢမ်ႇသိူင်ႇသိမ်းၵိၼ်တေႃႇၵၼ် မဵတ်ႉတႃႇတေႃႇၵၼ် မဵတ်ႉတႃႇတေႃႇၵၼ်သေလႄႈ ၽူဝ်လႆႈၵိၼ် မေးလႆႈၵိၼ် ၽူဝ်လႆႈၼုင်ႈ မေးလႆႈၼုင်ႈ ၼႃႈႁိူၼ်းတႃယေး ဢမ်ႇသုၵ်ႉယုင်ႈတေႃႇၵၼ် ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇၵူၼ်း တၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၶႃႈ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႃႇၽီႇၸၢင်ႉထႆး တီႈႁူၺ်ႈၽႃၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးၼႂ်းဝဵင်းပၢင်မၢၵ်ႇၽႃလႆႈၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၶိုင်ပွင်ပၼ်ၸေးၸုင်ႇယဝ်ႉၼေႃႈ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႇ ၶွပ်ႈၶုၼ်းမုၼ်တၢင်ႇဢေႃႈ တီႈလႆႈပွင်ႇၸႅင်ႈလႅင်းပၼ်လႆႈ ၵႂၢမ်းတၼ်းၶိုတ်းပိူၼ်ႈပေႃးၸေးလေး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၵႂႃႇပၢတ်ႈၼိုင်ႈၵေႃႈ ဢဝ်မႃးၵမ်ႈၼမ်ဢိတ်းၼိုင်ႈၶႃႈ ႁႃႈၸုမ်ႇ 10 ၸုမ်ႇ 20 ၸုမ်ႇ ၼင်ႇၼႆၶႃႈၼေႃႈ။ မိူၼ်ၼင်ႇပီႈၼွင်ႉၸဝ်ႈမိူင်း ပိူၼ်ႈဢဝ်ၵမ်းတိုၵ်း ၸႃႉၸိူဝ်းၼႆႉၵေႃႈ ပိူဝ်ႈတၢင်းသတ်ႉထႃႇၶွင်ပိူၼ်ႈ ၽိူဝ်ႇၽိူဝ်ႇတေလႆႈလူင်းမႃး ၼိုင်ႈလိူၼ်ၼိုင်ႈပွၵ်ႈၼႆ ၸႃႉၸိူဝ်းၼႆႉၶႃႈ။ မႄႈလိမ်းမႄႈတႅင် ပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇၶႃႈ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႂႆႇၶွင်တႄႉတႄႉလႆႈ။ မိူဝ်ႈလဵဝ် မီးတီႈလဵဝ်ၵူၺ်းၶႃႈၼႃႈ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၶိူင်ႈၸၢၵ်ႈ ၶိူင်ႈၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ယူႇၽၢႆႇလဵဝ်ၵၼ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုင်း။ ၶႃႈတေၵႂႃႇပူႇၸႃႇတဵၼ်း ဢၼ်တီႈဝဵင်းၵုမ်ၵမ် မိူဝ်ႈလဵဝ် တေႃႇတၼ်းၶႃႈပေႃႈ။ မိူဝ်ႈလဵဝ် ဢေႃႈ လႆႈ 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 ၵႂႃႇၶႃႈ ၵႂႃႇတၢင်း 5 မူင်းလႆႈယူႇၼေႃႈ။ ယူႇတၢင်းလႂ်လႃႇလုၵ်ႈ။ ၶႃႈယူႇတၢင်းမႄႈဢွၼ်ၼႆႉဢေႃႈ တၢင်း လႆႈ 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 ၵႂႃႇတၢင်း 5 မူင်းၼႃႇ။ ဢေႃႈ ဢေႃႈ ဢေႃႈ။ ၶႃႈ ၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီ။ ဢေႃႈ ၵေႃႈ ဢၼ် ဝႆႉထၢမ်ဝႃႈ ဝၼ်းလႂ်ဝၼ်းလီၼႆၶႃႈ တေႁဵတ်းပႃႉလူတ်ႉၼႆၶႃႈ။ တေႁဵတ်းဢီႈသင်ၵေႃႈ။ တေဝႆႉလူတ်ႉၶႃႈ။ တေဝႆႉလူတ်ႉ ၵူၼ်းဝၼ်းယၢင် ၵူၼ်းဝၼ်းဢီႈသင်ၶႃႈ။ ၵူၼ်းၽူႈၼႆႉပဵၼ်ဝၼ်းဢင်းၵၢၼ်း ၵႆႇမႄးၼႆႉပဵၼ်ဝၼ်းၽတ်းၶႃႈ။ ဝၼ်းထီႉ 21 လႆႈလီၼႃႇ ၵျႃႇသပတေး ဢေႃႈ ဝၼ်းၽတ်း ၶႃႈ ထီႉ 21 ၼၼ်ႉၼႃႇ။ ဢေႃႈ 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 ဢေႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇမႄႈသၢႆၶႃႈ။ မႄႈသၢႆ ၽူႈပီႈၼွင်ႉဝၢၼ်ႈလႂ်ၼႆႉ မႄႈသၢႆၼႆႉ။ ဢေႃႈ ဢၼ်ယူႇပႃႇမိူတ်ႇၶႃႈ။ ဢေႃႈ ပီႈၼွင်ႉပႃႇမိူတ်ႇ ၽုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉပႃႇမိူတ်ႇ။ ဢေႃႈ ပႃႇဢူးလႆးၶႃႈ။ ႁူႉတီႈၼေႃႈ။ ဢေႃႈ ႁူႉ ဢေႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ ၶႃႈ ဢေႃႈၶႃႈ ဢေႃႈ။ ၶႃႈ ပေႃႈ မႂ်ႇသုင်ၶႃႈ။ ဝႃႈႁိုဝ်လုၵ်ႈ။ တႆႈတဵၼ်းၼႆႉ တႆႈ ပေႃးတႆႈဢဝ်ၼႆႉ တႆႈၶျူၵ်ႈတႆႈလၢပ်ႈၼႆႉ တႆႈမိူဝ်ႈလႂ်ၶႃႈပေႃႈ။ ဝၼ်းဢင်းၵၢၼ်း ဝၼ်းဢင်းၵၢၼ်း ထီႉ 19 လုၵ်ႈ။ ဢေႃႈ ဝၼ်းထီႉ 19 ၼေႃႈ။ ၸဝ်ႈလႂ်မႃးလႃႇလုၵ်ႈ။ ဢၼ်တူဝ်ၶႃႈတႄႉ ႁဵတ်းၵၢၼ်ဝႆႉယူႇၵဵင်းမႆႇဢေႃႈ တႄႇဝႃႈ တဵၼ်းတႄႉ တေမိူဝ်းတႆႈတီႈမႄႈ တီႈမိူင်းပဝ်ႉဢေႃႈ။ ဢေႃႈ ဢေႃႈၶႃႈ လႆႈၶႃႈၼႃႈ ၵဝ်ၼႃႈ။ ဢေႃႈၶႃႈ။ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ ဝႃႈႁိုဝ်ဢေႃႈ။ ပိူၼ်ႈလဵင်ႉၸဝ်ႈတီႈလီဝၼ်းလႂ်ၶႃႈ။ ဢူဝ်ႈ ပေႃႈလဵင်ႉတၢင်းလႂ်ၼႆႉ။ တၢင်းၶုၼ်ယူမ်းဢေႃႈ။ ၶုၼ်ယူမ်းလဵင်ႉလႆႈ ဝၼ်းဢင်းၵၢၼ်း ထီႉ 19 ၶႅမ်ႉၼႃႇ လိူၼ် 7 မႂ်ႇၶိုၼ်ႈ 3 ၶမ်ႈၼႃႇ မီးဝၼ်းထီႉ 19 ဝၼ်းထီႉ 21 လႆႈလီၼေႃႈ။ ဝၼ်းထီႉ 19 ၼႃႇ ဝၼ်းထီႉ 21။ ဢေႃႈၶႃႈ ဢေႃႈၶႃႈ သွင်ဝၼ်းၼႆႉၼႃႇ။ ဢေႃႈ ၵေႃႈ ဢၼ်ၽေႃႇၶဝ်ၸႂ်ႉထၢမ်တူၺ်းၶႃႈၶႃႈ ပတိထိၼ်း ဢၼ်ၼၼ်ႉၵေႃႈ မၼ်းမူတ်းဢႃႇယုဝႆႉယဝ်ႉ ပီလႂ် ၼၼ်ႉ ပဵၼ်ၼၼ် ပဵၼ်ၼၼ် မီးသင်တွင်ႈထၢမ်ဢဝ်လႃႈၼႃႇ တင်းမေႃသွၼ်ၸဝ်ႈၶူးၼႆႉ တင်းၽေႃႇဢေႃႈၼႆႉ ပေႃးၶႂ်ႈႁူႉသင်ၵေႃႈ တွင်ႈထၢမ်လႃႈ ပဵၼ်သင်ၼႃႇ မီးဝၼ်းထီႉ 19 ဝၼ်းထီႉ 21 ၼႆႉၼႃႇ။ ဢေႃႈ ဝၼ်းထီႉ 21 တင်း 19 ၶႃႈၼေႃႈ။ 19 လႄႈ 21 ၶႃႈ။ ဢေႃႈၶႃႈ။ ၶႃႈ ၶႃႈ ယိၼ်းလီၼႃႇ မႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ လုၵ်ႈ ဝႃႈႁိုဝ်လုၵ်ႈ။ ဢၼ်တဵၼ်းပေႃႈၼႆႉ မိူဝ်ႈၽုၵ်ႈတႆႈလႆႈၵေႃႈၶႃႈၼႃႇ။ ဢေႃႈ တႆႈဝၼ်းထီႉ 19 လုၵ်ႈ ဝၼ်းထီႉ 19 တႆႈဢဝ်ၼေႃႈ ဢင်းၵၢၼ်း ထီႉ 19 ၼႃႇ ပေႃးဝၼ်းထီႉ 17 18 ၼၼ်ႉ ပဵၼ်ဝၼ်းပႅတ်ႉၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ၵႂႃႇၽုၵ်ႈၸဝ်ႈလႂ်မႃးလႃႇလုၵ်ႈ။ ၽုၵ်ႈၸဝ်ႈပုၼ်ႉၼေႃႈ ဝဵင်းၵုမ်ၵၢမ်ဢေႃႈ။ ဢေႃႈ တီႈဝဵင်းၵုမ်ၵၢမ် ယူႇတၢင်းလႂ်လႃႇ။ ယူႇတၢင်းသၼ်သၢႆးဢေႃႈ။ ဢေႃႈ ၵဝ်ၼႃႇ ဢေႃႈၶႃႈ တႆႈဢဝ်ၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင်။ ဢေႃႈၶႃႈ ယိၼ်းလီယိၼ်းၸူမ်းပေႃႈ။ ပႆႁၼ်။ ပၼ်ႁႂ်ႈမဝ်းၼွင်ႉတင်းပီႁိုဝ်။ မိူဝ်ႈပီႈႁၵ်ႉလႄႈ မေႃဢုပ်ႇၸၢတ်ႈႁႂ်ႈၸပ်းၸႂ်ယဝ်ႉ ၸၼ်ၸႂ်မဝ်းတွင်း ငွမ်းႁၵ်ႉထိုင်ယၢမ်းတေႃႇမိူဝ်ႈလဵဝ် ပႆႇပဵၼ်တူဝ်လႂ် ႁူဝ်ၸႂ်မၼ်းပေႃးၸဵပ်းၼႃႇယဝ်ႉ။ သဵင်ၼွင်ႉၼၢင်း မိူၼ်ႁၢင်ႈလႆႈယိၼ်းၸမ် ပီႈမုင်ႈတူၺ်းတီႈသမ်ႉပႆႇႁၼ်။ မိူဝ်ႈပီႈႁၵ်ႉလႄႈ မေႃဢုပ်ႇလၢတ်ႈႁႂ်ႈၸပ်းၸႂ်ယဝ်ႉ ၸၼ်ၸႂ်မဝ်းၸွမ်း ငွမ်းႁၵ်ႉထိုင်ယၢမ်းတေႃႇမိူဝ်ႈလဵဝ် ပႆႇပဵၼ်တူဝ်လႂ် ႁူဝ်ၸႂ်မၼ်းပေႃးၸဵပ်းၼႃႇယဝ်ႉ။ သဵင်ၼွင်ႉၼၢင်း မိူၼ်ႁၢင်ႈလႆႈယိၼ်းၸမ် ပီႈမုင်ႈတူၺ်းတီႈသမ်ႉပႆႇႁၼ် လႅင်းထိုင်လႅင်းယဝ်ႉ လိူၼ်မူၼ်းပီႈၵေႃႈသမ်ႉပႆႇၸႂ် မႃးၸိုင်မႃးယဝ်ႉ သၢဝ်ၼွင်ႉၼၢင်းဢိူၺ်း ပီႈၼၢင်းၸမ် ယွၵ်ႇဢဝ်ၸႂ်မႂ်း တီႈလႆႈထူပ်းၼွင်ႉမိူဝ်ႈလႂ်ၼႆႉ ဢူဝ်ႈၼွင်ႉဢိူၺ်း ၼႄႁၢင်ႈမၼ်းသေ ပၼ်ႁႂ်ႈမဝ်းၼွင်ႉတင်းပီႁိုဝ်။ ၼေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ တင်းၸႄႈပႃႇၵၢၼ်ႇမိူင်းၽၢင်ၶႃႈ။ ပေႃးၸႂ်လႆႈၸွင်ႇ ပႆႇလႆႈၽိတ်ႈပၢင်းမႂ်းဝႆႉပၼ်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇဝၼ်းၼၼ်ႉ တၼ်းၶိုတ်းပိူၼ်ႈ ၽိတ်ႈပၢင်းမႂ်းဝႆႉပၼ်ယဝ်ႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ၼႂ်းၸႄႈပႃႇၵၢၼ်ႇၼႆႉ ၼႂ်းဝဵင်းမိူင်းၽၢင်ၼႆႉ မီးႁဵတ်းတီႈၶႃႈ ႁႂ်ႈၵႂႃႇပုၵ်ႉၸွၵ်ႇၶွင်တႄႉတႄႉလႆႈ တီႈမိူင်းၽၢင်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 ပုၵ်ႉၸွၵ်ႇတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸွၵ်ႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႉၸွၵ်ႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်းမႃးပုၵ်ႉၸွၵ်ႇ ၼႂ်းဝဵင်းပဵင်းလူင်ၶႃႈ။ ၽိတ်ႈပၢင်းမႂ်းဝႆႉပၼ်ၸေႉၸုင်ႇယဝ်ႉၼေႃႈ။ ၵႂႃႇဢမ်ႇတၼ်းၶိုတ်းၵေႃႈ ဢႃးၵူဝ်းပွင်ႇၸႅင်ႈလႅင်း တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇလႆႈ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႉၸွၵ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်ႈပုၵ်ႉၸွၵ်ႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸွၵ်ႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈပုၵ်ႉၸွၵ်ႇတီႈသႅင်ႇမႂ်ႇ ႁိူၼ်းမၢၵ်ႇပိူၼ်ႈၼၼ်ႉၶႃႈ။ ပုၵ်ႈၸေႃႇလၢႆတိၼ်ၼၼ်ႉ ၼၢမ်ႇၵမ်ႇ ၸတႃႇ ဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇပိူၼ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူ ဝၼ်းပုတ်ႉၵၢင်ဝၼ်း သိုဝ်ႉဝၼ်းပွၵ်ႈတႃႁူ ဝၼ်းပုတ်ႉဢေႃႈ။ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၵူၺ်းၼႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပွင်ႇၸႅင်ႈလႅင်းလီၶႃႈၼေႃႈ။ ဝၼ်းႁူဝ်ၶဝ်ႈၼႆႉ ပိူၼ်ႈၵေႃႈတေလႆႈထႅင်ႈမၢတ်ႈၼေႃႈ ပေႃႈၸေးလေး ၶႅမ်ႉၼႃႇၶႃႈ။ ႁဝ်းၶႃႈႁွမ်သိမ်းၵမ်းဢိတ်းၵမ်းဢိတ်း မိူဝ်ႈလဵဝ်ၵေႃႈ 10 ၵျၢပ်ႈပၢႆဝႃႈၼၼ်လူး။ ၼႆႉပိူၼ်ႈၵူဝ်းၵႆႇမႃး ဢမ်ႇၸႂ်ႈမိူဝ်ႈဝႃးမိူဝ်ႈသိုၼ်းၶႃႈ။ ပိူၼ်ႈၵူဝ်းၵႆႇတႆႈမႃးလႆႈ 8 ပီပၢႆဢေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၸဵမ်မိူဝ်ႈပိူၼ်ႈယူႇၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလၢႆ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလၢႆတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉႁဝ်းၶႃႈ ၸူမ်းၸွမ်း ပီႈၼွင်ႉတၢင်းသၢမ်ၸဵင်ႇၶမ်း ပီႈၼွင်ႉမႄႈၸၼ်ႉ ပီႈၼွင်ႉမႄႈသၢႆၶႃႈ ပီႈၼွင်ႉတၢင်းမႄႈသူၺ်ႇ ပီႈၼွင်ႉဝဵင်းၵဵင်းႁၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈဢွၼ်ပႃး တီႈယူႇတၢင်းသၼ်ၵမ်ႇပႅင်း ပီႈၼွင်ႉသႃလပီး ပီႈၼွင်ႉမူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉပႃး ႁဝ်းၶႃႈတေႁူပ်ႉထူပ်းၺႃး လႆႈမႃးၼႆ 10 ပီဢေႃႈ ပေႃႈၸေးလေး။ ႁဝ်းၶႃႈထွမ်ႇၵႂၢမ်း ႁဝ်းၶႃႈထွမ်ႇဢေႃးဝႃႇတ ႁဝ်းၶႃႈၵဵဝ်ႇၸႃး ႁဵတ်းၼင်ႇတီႈပေႃႈၸေးလေး လႆႈပိုၼ်ၽႄႈပျႃးၼႄပၼ်ၶႃႈ။ ပိူၼ်ႈၸူႉတုမ်ပွင်လေႃး တီႈလိၼ်တီႈႁိူၼ်းတီႈယေးဢမ်ႇလႆႈ ပိူၼ်ႈၵေႃႈႁွမ်သိမ်းဝႆႉပဵၼ်ငိုၼ်း ႁွမ်သိမ်းဝႆႉပဵၼ်ငိုၼ်း ၵႃႈၶၼ်မၼ်းလူင်းၽႂ်း ပိူၼ်ႈၵေႃႈႁွမ်သိမ်းဝႆႉပဵၼ်ၶမ်း။ ပီႈၼွင်ႉမႄႈသၢႆ ပိူၼ်ႈၵေႃႈဢဵတ်းဢၢၼ်းတီႈတေဢဝ်ၶမ်းပိူၼ်ႈ ဢယွႆႇၼမ်ဢေႃႈ ပေႃႈၸေးလေး။ မိူဝ်ႈလဵဝ်တႄႉ ႁဝ်းတေႁဵတ်းဝႆႉႁႂ်ႈမၼ်းမၼ်ႈၵိုမ်းပၼ်လုၵ်ႈပၼ်လၢင်း။ မိူဝ်ႈလဵဝ်ႁွမ်ၶမ်းဝႆႉလႆႈ 20 ၵျၢပ်ႈ 20 ၵျၢပ်ႈဢေႃႈ ႁဝ်းတေ ပေႃးမၼ်းၸမ်တေထိုင်သႅၼ်ဢေႃႈ ၵေႃႈတေၶၢႆတေသိုဝ်ႉတီႈလိၼ် ႁဵတ်းႁိူၼ်းဝႆႉပၼ်လုၵ်ႈလၢင်း ၼႆလူး။ ပိူၼ်ႈမီးပၵ်းပိူင် ပိူၼ်ႈမီးယိူင်းမၢႆ ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈႁွမ်ဢဝ်ၵမ်မၢတ်ႈၵမ်မူႇၵမ်ပေႇၼၼ်ႉၼႃႇ။ တင်းၽူဝ်တင်းမေး ႁဵတ်းၵႂႃႇႁဵတ်းမႃး မွင်ပၢတ်ႈ ပိူၼ်ႈလႆႈႁွမ်ပဵၼ်ၵျၢပ်ႈပုၼ်ႉ။ မၼ်းပဵၼ်ၼင်ႇၼႆ ႁဵတ်းႁႂ်ႈဝၼ်းမိူဝ်ႈၼႆႉ ဝႃႇသၼႃႇပိူၼ်ႈ ၵုသူဝ်ႇပိူၼ်ႈ လႆႈၶိုင်ပွင် လႆႈၸႂ်ႉၸၢမ်းႁပ်ႉၶၢမ်ႇ လႆႈယူႇလူၺ်ႈၶမ်း ပဵၼ် 20 ၵျၢပ်ႈ 30 ၵျၢပ်ႈၵၼ် ပဵၼ်ၼင်ႇၼႆ။ ပိူၼ်ႈႁဵတ်းယူႇတႃႇသေႇ ပိူၼ်ႈႁဵတ်းႁဵတ်းၵိုတ်းၵိုတ်းၶႃႈ။ မွင်ၵေႃႉ ပေႃးလႆႈမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်း လႆႈသူးၼင်ႇပၢတ်ႈၼိုင်ႈမႃး လႆႈ 6 လၢၼ်ႉ 12 လၢၼ်ႉ 30 လၢၼ်ႉမႃး ပႅတ်ႈမူတ်းယဝ်ႉဝႃႈ။ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ၵုသူဝ်ႇၼႆႉ ဢမ်ႇပၼ်တၢင်းဢယေးယႂ်ႇ။ ၵမ်းလိုၼ်းသုတ်း ၵၢမ်ႇၸတႃႇဝႃႇသၼႃႇ ၶိုၼ်းမႃး တူၵ်းႁူင်တူၵ်းႁၢႆ ငိုၼ်းၼႆႉ ပေႃးတႃႇတီႈတေၵိၼ်တေယမ်ႉ ပေႃးဢမ်ႇမီး။ မၼ်းပဵၼ်ၼင်ႇၼႆၶႃႈ။ ၵူၼ်းႁဝ်းၼႆႉ မိူဝ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢလူဝ်း တႆးၵေႃႉၵိၼ်ၼႆႉ လိူင်ႇၼႃႇ၊ တႆးၵေႃႉပႃးလႄႇၵေႃႈ လိူင်ႇၼႃႇ။ ၵူၺ်းၼႃႇဝႃႈ မိူဝ်ႈလဵဝ် ႁဝ်းတူၵ်းယၢပ်ႇတူၵ်းၵိၼ်းမႃးၼႆႉ ဢမ်ႇလူဝ်ႇလႆႈထၢမ်ႁႃဝႃႈ တႆးၵေႃႉၸႃႉၸိူဝ်းၼႆႉ ယၵ်ႉတူၺ်းၼႃႈပိူၼ်ႈ တေမႄႈၽႅတ်ႈမႃးႁိမ်းႁွၼ်းႁိူၼ်းႁဝ်း ပိူၼ်ႈတမ်းမႃးထႅင်ႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈဢမ်ႇလႆႈသေႃႇသူၼ်း ႁႂ်ႈၵူၼ်းလႆႈတႅၵ်ႇယၢႆႈယုင်ႈယၢႆႈမေႃးမေးၵၼ်ၶႃႈ။ ၵူၺ်းၼႃႇဝႃႈ ႁႂ်ႈမီးတၢင်းႁတ်းႁၢၼ် တႃႇတီႈတေပွင်ၵၢၼ် ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မီးၵဵဝ်ႇလူၺ်ႈလွင်ႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၶႅမ်ႉလီၼႃႇ တႃႇပဵၼ်တီႈပိုင်ႈဢိင်ဢႃးၵူဝ်း သေႃႇသူၼ်းၸႂ်ပၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉမႄႈသၢႆတႃႈၶီႈလဵၵ်းၼႆႉ ပုၵ်ႈၸေႃႇတီႈတၢင်းလၢၼ်ႉသွင်ၶဝ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၢၼ်း ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်ၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈ ၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၽႅတ်ႇၵႂႃႇၽႅတ်ႇမႃး ၵဵင်းမႆႇ ၵဵင်းႁၢႆး ၵဵင်းမႆႇ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ တီႈပိူၼ်ႈၵႂႃႇလႄႇၼမ်ၼမ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ဢၼ်ၼႆႉၶႃႈၼေႃႈ တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဝႃႈႁိုဝ်လုၵ်ႈ။ မိူဝ်ႈဝၼ်းထီႉ 16 ၼႆႉ တႆႈပႅတ်ႈ ယဝ်ႉၵေႃႈ တႆႈဢဝ်ဝၼ်းလႂ်လႆႈၶႃႈ ဝႃႈၸိူင်ႉၼႆ။ ၵိူတ်ႇဝၼ်းႁင်ၼၼ်ႉလုၵ်ႈ။ ဝၼ်းၽတ်းၶႃႈ တႆႈပၼ်လုၵ်ႈယိင်းၶႃႈ။ လႆႈ လႆႈ တႆႈဢဝ်ၶိုၼ်းဝၼ်းဢင်းၶႃႇၼႃႇ ဝၼ်းဢင်းၶႃႇ ဝၼ်းၵၢၼ်း ထီႉ 19 လိူၼ် 7 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၼႆၼႃႇ။ ဢေႃႈၶႃႈ ၶမ်ႈဝႃးၶႃႈ။ ဝႃႈႁိုဝ်လုၵ်ႈ။ ၶမ်ႈဝႃးၶႃႈ ပႂ်ႉထွမ်ႇ ပေႃႈၶႃႈ ၼႂ်းၾဵတ်ႉပုၵ်ႉ ဢမ်ႇႁၼ်ပေႃႈၶႃႈလူင်းၶႃႈ။ ၵႂႃႇထွမ်ႇတီႈတႆးထႆး 198 ၼႃႇလုၵ်ႈၼႃႇ ပေႃးတၢင်းတီႈဢူဝ်းထွမ်ႇဢွၵ်ႇၼေႃႈ။ ဢေႃႈၶႃႈ။ ၵႂႃႇထွမ်ႇတီႈတႆးထႆး 198 တီႈမီးႁၢင်ႈၶူးဝႃးၼၼ်ႉၼႃႇ။ ဢေႃႈၶႃႈ။ ၶႃႈ ယိၼ်းလီမႂ်ႇသုင်လုၵ်ႈ။ ပုၵ်ႉၸေႃႇလႂ်မႃးၵေႃႈၼႆႉ။ ပုၵ်ႉၸေႃႇတီႈဝတ်ႉထၢတ်ႈသိင်ႇၶႃႈ ၶဝ်ယူႇတၢင်းသီႇယႅၵ်ႈဝေႃႇသၢင်းၼၼ်ႉယဝ်ႉၵေႃႈ ဝၼ်းၼႆႉၶႃႈ ထူဝ်းႁႃပႃႈဝၼ်းၼႃး လႄႈၵေႃႈ ပႃႈဝၼ်းၼႃးမွၵ်ႇဝႃႈ တေႃႇတၢင်းၼႆႉၵေႃႈ ပေႃးဝႃႈၶႂ်ႈလႆႈၵေႃႈ ထူဝ်းမႃးလႄႈ တေမႃးဝႄႉသူင်ႇပၼ်ၼႆၶႃႈဝႃႈၶႃႈ။ ဢဝ်တီႈသီႇယႅၵ်ႈဝေႃႇသၢင်းၼၼ်ႉၵေႃႈၶႃႈ။ လႆႈ လႆႈ တီႈပႃႈဝၼ်းၼႃးၼေႃႈ။ ဢေႃႈၶႃႈ မႅၼ်ႈၶႃႈ။ လႆႈ လႆႈ ဝႃႇသၼႃႇထိုၵ်းလုၵ်ႈၼႃႇ ၵုသူဝ်ႇထိုင်ၼႃႇ။ ဢေႃႈၶႃႈ ၵူႈၸဝ်ႈၵူႈၵႆႇ တႃႇယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈဢိူၺ်း။ ဝႃႈႁိုဝ်လႃႇလုၵ်ႈ။ ယိၼ်းၵႂႃႇပုၵ်ႉၸေႃႇတဵၼ်းမႃး တေဢဝ် တေတႆႈပေႃႈႁဝ်း ယၢင်ႇၼႆၶႃႈ လိုမ်းမႃးၶႃႈ တေၶိုၼ်းထၢမ်ပေႃႈႁဝ်း ဢဝ်တၢင်းလႂ်ဝႆႉတၢင်းလႂ်ၶႃႈ တေတႆႈၶမ်ႈလႄႈ။ လိူၼ်လပ်း လိူၼ်လပ်း ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃ ပေႃႈႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ၶႃႈ ပုၵ်ႉၸေႃႇတီႈဝတ်ႉသီသုၽၼ်းၼႆႉဢေႃႈ ပေႃႈဢိူၺ်း။ ဢေႃႈ တီႈၼႃႈဝတ်ႉသီသုၽၼ်း တီႈသႅင်ႇမႃးလႆးသမုၼ်ၽႆးၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢဝ်မိုဝ်းၽၢႆႇသၢႆႉၼႃႇ ယိပ်းလႅမ်ႈၸေႈလိူင်ၼၼ်ႉဝႆႉ။ ၽၢႆႇသၢႆႉ။ မိုဝ်းၽၢႆႇသၢႆႉႁဝ်းၼႃႇ ယိပ်းလႅမ်ႈၸေႈလိူင်ၼၼ်ႉဝႆႉ ၵမ်းမၼ်းတေလိုမ်းထႅင်ႈဢေႃႈၼေႃႈ။ ဢေႃႈၶႃႈ။ ၶႃႈ ယိပ်းၸေႈလိူင် ၸေႈလိူင် ၸေႈလိူင် ၽၢႆႇသၢႆႉမိုဝ်းၼႆႉၼေႃႈ ပေႃႈၼေႃႈ ၸေႈလိူင်ဝႆႉၽၢႆႇသၢႆႉၼေႃႈ။ ဢေႃႈၶႃႈ လုၵ်ႈ ဢေႃႈ ၸေႈၶၢဝ်ဝႆႉၽၢႆႇၶႂႃၼေႃႈ ပေႃႈဢိူၺ်း။ ဢေႃႈၶႃႈ ဢေႃႈၶႃႈ လုၵ်ႈ။ ဢီႈသင်ၼႆႉ ၼမ်ႉမၢၵ်ႇၶွၼ်ၼႆႉ ဢေႃႈ မၢၵ်ႇၶွၼ်ပေႃႈၼႆႉ ဢဝ်ၸေႈၼမ်ႉဝႆႉ ၸေႈဝႆႉလႄႈ ၸေႈဝႆႉလႄႈၼေႃႈ။ ဢေႃႈၶႃႈ ဢေႃႈၶႃႈ လၢႆမူင်းပေႃႈဢိူၺ်း။ တႆႈ 7 မူင်း 9 မိၼိတ်ႉဢေႃႈလုၵ်ႈ။ 7 မူင်း 9 မိၼိတ်ႉၼေႃႈ ပေႃႈၼေႃႈ။ ဢေႃႈၶႃႈ လုၵ်ႈ။ ဢေႃႈၶႃႈ ယိၼ်းၸူမ်း ၶႃႈ ယိၼ်းလီလုၵ်ႈ။ ၶႃႈ ၶႃႈ။ ၽႅဝ်ႁွတ်ႈထိုင်တီႈဝဵင်းလိူဝ်ႇ ဢၢၼ်ႇသွၼ်လိၵ်ႈဢဝ်ၸၼ်ႉၸွမ် ယူႇတီႈႁူဝ်လွႆလူင်မႃးတႆႈဢွၼ်ႇဢိူၺ်း။ ယူႇႁိုင်ၵွပ်ႈလႆႈထူပ်းႁၼ် ဢုပ်ႇလၢတ်ႈလႆႈမိုတ်ႈၵိုဝ်းၵၼ် သၢဝ်မၢၼ်ႈဢိူၺ်း ႁၼ်မေႃႁၵ်ႉတႆးလႄႈ သူပ်းပေႇဝၢၼ်။ ၽႅဝ်ႁွတ်ႈထိုင်တီႈဝဵင်းလိူဝ်ႇ ဢၢၼ်ႇသွၼ်လိၵ်ႈဢဝ်ၸၼ်ႉၸွမ် ယူႇတီႈႁူဝ်လွႆလူင်မႃးတႆႈဢွၼ်ႇဢိူၺ်း။ ယူႇႁိုင်ၵွပ်ႈလႆႈထူပ်းႁၼ် ဢုပ်ႇလၢတ်ႈလႆႈမိုတ်ႈၵိုဝ်းၵၼ် သၢဝ်မၢၼ်ႈဢိူၺ်း ႁၼ်မေႃႁၵ်ႉတႆးလႄႈ သူပ်းပေႇဝၢၼ်။ တႆးႁဝ်းတေထိုင်သိုဝ်ႈယူဝ်း တူၺ်းမၵ်းၶဝ်ႈၼဵဝ်ၼႃႇဢိူဝ်ႈ ၵႆႉၵႆႉလၢတ်ႈသိုဝ်ႈၼႆ ပဵၼ်ၸိုင်ႈတႆးယဝ်ႉ။ ၽူႈၼဝ်ႈတႆး သင်ႁွမ်လႆႈမိုတ်ႈၸၢႆးႁဝ်း ၸိုင်ၵႂႃႇယဝ်ႉ ၸွမ်းမႃးလူး။ ဢၢၼ်ႇသွၼ်လိၵ်ႈမႄႈတႆးသေ သွပ်ႇၽႃႈပိင်ႇငႄႈတႆးလူး သင်ပဵၼ်လႆႈၸိုင် ၸွမ်းမႃးလူးသၼ်လွႆ။ သင်ဝႃႈလႆႈၶၢဝ်းၸိုင် တေလႆႈပွၵ်ႈသေမိူဝ်းယဝ်ႉ ၵၢင်ၸႂ်မႂ်း ၸမ်တေမိူဝ်းယဝ်ႉလႄႈ တႅပ်းတတ်းလူး။ ဢဝ်ၸၼ်ႉၸွမ်း ယူႇတီႈႁူဝ်လွႆလူင်းမႃးတႂ်ႈဢွၼ်ႇဢိူၺ်း။ ယူႇႁိုင်ၵွပ်ႈလႆႈထူပ်းႁၼ် ဢုပ်ႇလၢတ်ႈလႆႈမိုတ်ႈၵိုဝ်းၵၼ် သၢဝ်မၢၼ်ႈဢိူၺ်း ဢၼ်မေႃႁၵ်ႉတႆးလႄႈ သူပ်းပေႇဝၢၼ်။ တႆးႁဝ်းတေထိုင်သိုဝ်ႈယူဝ်း ၵူၺ်းမၵ်ႉၶဝ်ႈၼဵဝ်ၼႃႈဢိူၺ်း ၵႆႉၵႆႉလၢတ်ႈသိုဝ်ႈၼႆ ပဵၼ်ၸိုင်ႈတႆးယဝ်ႉ။ ထူဝ်ႇၼဝ်ႈတႆး သင်ႁွမ်လႆႈမိုတ်ႈၸၢႆးႁဝ်း ၸိုင်ၵႂႃႇယဝ်ႉ ၸွမ်းမႃးလူး။ ဢၢၼ်ႇသွၼ်လိၵ်ႈမႄႈတႆးသေ သွပ်ႇႁႃပိင်ႇငႄႈတႆးလူး သင်ပဵၼ်လႆႈၸိုင် ၸွမ်းမႃးလူးသၼ်လွႆ။ သင်ဝႃႈလႆႈၶၢဝ်းၸိုင် တေလႆႈပွၵ်ႈသေမိူဝ်းယဝ်ႉ ၵၢင်ၸႂ်မႂ်း ၸမ်တေမိူဝ်းယဝ်ႉလႄႈ တႅပ်းတတ်းလူး။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်းၵူႈၸဝ်ႈၵူႈပႃးၶႃႈ။ မိူဝ်ႈၼၼ်ႉ ပီႈၼွင်ႉဢမျႃးတွင်ႈထၢမ် မိူဝ်ႈၽုၵ်ႈၼႆႉ တေတႆႈလၢႆလၢႆမွင်း ပေႃးတေလႆႈ တႆႈဢဝ်ၶိုၼ်း ဢၢင်ႇၵႃႇ တီႈ 19 လိူၼ် 7 မႂ်ႇၶိုၼ်ႈ 3 ၶမ်ႈ ပေႃးၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ်။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ ပေႃးတေၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈၵၢင်ၶမ်ႈ 7 မူင်း 9 မိၼိတ်ႉၶႃႈၼေႃႈ။ ႁဝ်းၵေႃႈ ၵူဝ်းၵႂၢႆႇသူးတွင်းတိူင်ႇ ႁူမ်ႈႁွမ်းပွင်ၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း ႁဵတ်းဢၢင်ႈသၢင်ႈပွင်လွင်ႈလႂ်ၵေႃႈ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ၽူဝ်ၵေႃႈႁဵတ်း မေးၵေႃႈ တႃႇဝုၼ်ႇပုၼ်ႈၽွၼ်း ႁဵတ်းႁႂ်ႈၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ဢၼ်လႂ်တၢၼ်ႇလီၶျေႃးယွမ်း ဢၼ်လႂ်တၢၼ်ႇလီတုၵ်းယွၼ်းပုၼ်ႈၽွၼ်း ႁႂ်ႈမၼ်းပဵၼ်ၽွၼ်းလီ တေႃႇတင်းၽူဝ်တင်းမေး တင်းၼႃႈႁိူၼ်းတႃယေး တေႃႇလုၵ်ႈတေႃႇလၢင်း တႃႇဝုၼ်ႇပုၼ်ႈၽွၼ်း ႁဝ်းၵႃႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ။ သူးတွင်းတိူင်ႇ ၵူဝ်းၵႂၢႆႇတႆႈဢဝ်ၶိုၼ်းၵၼ်ၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီႈၼွင်ႉမႄႈသူၺ်လႄႈ ဝႃးဝီးလွႆၸၢင်ႉ ပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢူတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ ယဝ်ႉၵေႃႈ ၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၵူႈဝၼ်းၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းမိူင်းတႆးၵေႃႈ တႆႈဝၼ်းလဵဝ်ၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ တၢင်းမိူင်းတႆးလႄႈမိူင်းထႆး။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈ ထူဝ်ႇပေႇလေႃႇဝႃႈ ၶဝ်ႈသၢၼ်ဝႃႈ ငႃးၽိူၵ်ႇငႃးလမ်ဝႃႈ ၸႃႉၸိူဝ်းၼႆႉ ၼဵင်ႈသူၺ်ႇပီႈဝႃႈ ၸႃႉၸိူဝ်းၼႆႉၶႃႈၼေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပူႇၸေႃႇၶွင်တႄႉတႄႉ ၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵဵဝ်ႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဢၢင်ႇၵႃႇ ဝၼ်းၵၢၼ်း တီႈ 19 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး လိူၼ် 7 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇ ၵိၼ်ပဵၼ်ဝၼ်းႁႅင်း ဝၼ်းလီဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2124 ပီဢင်းၵိတ်ႉ 2026 ပီၵေႃးၸႃႉ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေႇတႃႇၵွင်ႇ ၼႂ်းဝဵင်းယၢင်ႇၵုင်ႈ ၼႂ်းဝဵင်းတႃႇၵုင်ႈၶႃႈ။ ပီႈၼွင်ႉတႆး ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆး ဢမ်ႇလႄႉၵၼ်သိုဝ်ႉၶိူင်ႈၸၢၵ်ႈ ၽုင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတႄႉၸႃႉ။ ႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈပဝ်ႇထၢၼ်ႇ ၽဝ်ထုၼ်း ဢမ်ႇလီတႄႉၸႃႉ။ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတႄႉၸႃႉ။ ပုၵ်ႈႁိူၼ်းမႂ်ႇ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်ၽႂ်မႃး ၽီၵိၼ်ၵႆႇပႃး ဢမ်ႇလီတႄႉၸႃႉ။ သိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ၵႆႇပဵၼ် ဢမ်ႇလီတေၸႃႉသိုဝ်ႉ ဢဝ်ၵႆႇတၢႆလဵင်ႉ ၸဝ်ႈတီႈလဵင်ႉၽီ ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၵႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ ၶိင်ႇၼႃႇလီ ၵွင်ႉမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈၸဵတ်း ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ သူႇၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႃႇၸဝ်ႈတီႈၸဝ်ႈတၢင်းတႃႇသေႇ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ဝၼ်းၸေႇယႃႇတိၵ်ႉထိထႅင်ႈ တေၸႃႉတႅၵ်ႈတီႈ တႃႇတီႈတေႁဵတ်းႁိူၼ်းဝႃႈ တႃႇတီႈတေ တေဝၢၼ်ႈမႂ်ႇဝႃႈ ႁဵၼ်းႁူႉပၢႆႁူႉပၢႆမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ၶႅမ်ႉၼႃႇ သၢႆၶူၼ်ႁူဝ်လႆႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်ၶိုၼ်းၵေႃႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပွတ်းၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈယူႇလႆႈတၢင်းယူႇလီ ႁႂ်ႈလႆႈယူႇလႆႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ ၶႅဝ်ဝၵ်ႈပိူင် ယိူင်းမၢႆဝႆႉ ၸမ်ၶႆႈတၢၼ်ႇလႂ်ၵေႃႈ ႁႂ်ႈလႆႈၵႂႃႇႁွတ်ႈၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တၢမ်ၸႂ်ႁၵ်ႉပွၼ်ႇၵဝ်ႇ ၵွပ်ႈႁၵ်ႉလႄႈၵဝ်ၸွင်ႇဢဝ် ႁႂ်ႈယႃႇပေမႃးမေႃမႄးသေၸွမ်းၼႃႈ ႁၵ်ႉယူႇတူဝ်မၼ်းပီႈၵေႃႈ မေးတီႈႁၵ်ႉဢွၼ်ႇၵဝ်ႇ ဢမ်ႇၸႂ်ႈမေးႁၵ်ႉဢွၼ်ႇၽႂ် တွၼ်ႈတႃႇၵဝ်တေၸၢင်ႈၸၢင်ႈလိုမ်းမၼ်း တေတိုၼ်းဢမ်ႇမီးဝၼ်းယဝ်ႉ။ ႁၼ်ဝႃႈမေးဢွၼ်ႇၵဝ်ႇမၼ်းပီႈၵေႃႈ ဢမ်ႇၵဵဝ်ႇၽႂ် ယႃႇပေမႃးမႃးၵဝ် ယႃႇထၢင်ႇလႄႈ ႁၼ်ဝႃႈမၼ်းပီႈၵေႃႈ သင်ထုၵ်ႇတႃႇယူႇ ပျေႃႇတွၼ်း။